မႂ်ႇသုင်ၶႃႈ ၸွမ်ၶမ်းသႃႇၶႃႈ၊ ၸိုဝ်ႈလဵၼ်ႈၸိုဝ်ႈႁွင်ႉဝႃႈ သႅင်ယိင်းထူႉပဵမ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေဢဝ်ဝႃႈႁူဝ်ၼိုင်ႈသေယဝ်ႉလႄႈ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဝႃႈႁူဝ်ၼၼ်ႉ ဝႃႈၸိူင်ႉႁိုဝ်ၼႆ ႁဝ်းမႃးဢၢၼ်ႇၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ဝႃႈႁူဝ်ၼၼ်ႉၼႆ ၶႃႈယိင်းၵေႃႈယၢမ်ႈထူပ်းမႃးၶႃႈၼႃႇ။ မၼ်းၸႂ်ႈတႄႉၶႃႈဢေႃႈ၊ မၼ်းမိူၼ်ၸိူင်ႉၼင်ႇ ဢၼ်တီႈၼႂ်းဝွၵ်ႈၼႆႉ တႅမ်ႈဝႆႉတႄႉၶႃႈဢေႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈႁူႉၼႆၵေႃႈ လူဝ်ႇလႆႈၸၢမ်းတူၺ်းၶႃႈၼႃႇ။ ဢေႃႈၶႃႈ ၼႂ်းဝႃႈႁူဝ်ၼႆႉၵေႃႈ တႅမ်ႈဝႆႉဝႃႈ သင်သူၶႂ်ႈႁူႉဝႃႈ ၽႂ်ၵေႃႉၸႂ်လီတေႃႇသူတႄႉတႄႉၼႆ ပႂ်ႉတူၺ်းမိူဝ်ႈၽွင်းသူ ထူပ်းတၢင်းယၢပ်ႇၽိုတ်ႇလႄႈ ယႃႇတူၺ်းမိူဝ်ႈၽွင်းသူ သိူဝ်းလွင်ႈလဵဝ်ၵူၺ်း။ ၵွပ်ႈဝႃႈ ၵူၼ်းၵေႃႉဢၼ်လီတေႃႇသူတႄႉတႄႉၼၼ်ႉ ၶဝ်တေဢမ်ႇပွႆႇၽႃႈသူ မိူဝ်ႈၽွင်းသူထူပ်းတၢင်းယၢပ်ႇၽိုတ်ႇၼႆၶႃႈဝႃႈၼေႃႈ။ ဢေႃႈၶႃႈ ၸႂ်ႈတႄႉၶႃႈဢေႃႈၼႃႇ၊ ယွၼ်ႉပိူဝ်ႈဝႃႈ ၶႃႈယိင်းၼႆႉ တူဝ်ထူပ်းမႃးယဝ်ႉၶႃႈၼႃႇ။ သင်ဝႃႈပီႈၼွင်ႉၶဝ်ၶႂ်ႈႁူႉဝႃႈ ၵေႃႉလႂ်တီႈၸႂ်လီတေႃႇသူတႄႉတႄႉ၊ ၵေႃႉလႂ်တီႈဢမ်ႇၸႂ်လီတေႃႇသူတႄႉ၊ ယဝ်ႉၵေႃႈ ၵေႃႉလႂ်တီႈပၼ်ႁႅင်းၸႂ်လႄႈ ၸွႆႈထႅမ်သူ မိူဝ်ႈၽွင်းယၢမ်းသူထူပ်းတၢင်းယၢပ်ႇၽိုတ်ႇၼၼ်ႉ ပဵၼ်ၽႂ်၊ ယဝ်ႉၵေႃႈ ပဵၼ်ၵေႃႉလႂ်ၼႆ သူလူဝ်ႇလႆႈၸၢမ်းတူၺ်းၶႃႈၼႃႇ။ ဢေႃႈၶႃႈ ၶႃႈယိင်းတႄႉ ၸၢမ်းမႃးယဝ်ႉ၊ ယဝ်ႉၵေႃႈ တူဝ်ထူပ်းမႃးယဝ်ႉ၊ ယဝ်ႉၵေႃႈ ႁူႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယႃႇလိုမ်းတူၺ်းၶႃႈၼႃႇ၊ ၸၢမ်းတူၺ်းၶႃႈၼႃႇ။ မႂ်ႇသုင်ၶႃႈ။